ၵုသူဝ်ႇလူႇတၢၼ်း ၶဝ်ႈၼမ်ႉသွမ်းပၼ် ဝၼ်းမိူဝ်ႈၼႆႉၼႆ ၼင်ႇၵႃႈဢိတ်ႉသႃႇတိယ ၵၢင်တွင်ႉႁွင်ႈသႂ် ၶႂ်ႈလႆႈၶႂ်ႈပဵၼ် ၶႂ်ႈမီး သီးပွႃးၶျၢမ်းသႃႇ လေႃးၵီႇလေႃးၵုတ်ႉတရႃႇၸ ၵႂႃႇတင်းမူတ်းတင်းသဵင်ႈ တင်းၵဵင်ႇတင်းၼမ် ၸိူဝ်းၼႆႉၼႆၵေႃႈ တိုၼ်းၵဝ်ႇပဝ်ႇဝၼ်းယွၼ်းဢဝ်လႃႈ။ ၽိုၼ်ႉမႃးႁႂ်ႈလႆႈၶမ်း မုၼ်တိုၼ်ႇမႃးႁႂ်ႈလႆႈငိုၼ်းသႅၼ် ၵိၼ်ၵေႃႈယႃႇမေႃမူတ်း သုၵ်းၵေႃႈယႃႇမေႃယွမ်းသေလႄႈ မီးဢွၼ်ႇပေႃႈမႄႈ တၵႃႇၸဝ်ႈတႃႇၼႃႇ ၶဝ်ၵဵဝ်ႇလူဝ်ႇၵႃႈပဵၼ် ၶေႃႈၵျူဝ်းၸႃႇမႃႇယၼ်ႇသုႁႃႉၸႃႉ ပျႃႉသၼတြႃး ႁႃႈၸွင်ႈ လွင်ႈၶိူင်ႈလီၵူဝ်လီၵၢင်ႇ လၢၵ်ႇလၢၵ်ႇလၢႆလၢႆ ၵႃႈပဵၼ်ၽေးၼမ်ႉတၵ်းလႆ ၽေးၾႆးတၵ်းမႆႈ ၵႃႈပဵၼ်ၽေးဝၼ်းတူၵ်း ၽေးဝၼ်းဢွၵ်ႇ ၽေးပႃႇႁွင်ႇ ၽေးပႃႇၸၢၼ်း ၽေးမီ ၽေးသိူဝ် ၽေးငူး ၽေးငဝ်ႈ ၽေးမႆႈ ၽေးတွၵ်ႇ ၽေးဢွၵ်ႇ ၽေးလႃႇ ၽေးမႃႇ ၽေးမႂ် ၽေးၸႂ် ၽေးတူဝ် ၽေးမိူဝ်ႈလုၵ်ႉ ၽေးမိူဝ်ႈၼင်ႈ ၽေးမိူဝ်ႈၼွၼ်း ၽေးမိူဝ်ႈၵႂႃႇ ၽေးမိူဝ်ႈပႆ ၽေးမိူဝ်ႈဢႆ ၽေးမိူဝ်ႈလၢတ်ႈ ၽေးဢုပၢတ်ႈ ဢၼ်ႇတရႄႇ သႅၼ်ပိူင် ၸိူဝ်းၼၼ်ႉၵေႃႈ ႁႂ်ႈမၼ်းၵၢတ်ႈၵၢင်းၵၢင် မိုၼ်ႇၸူဝ်ႈႁႅၼ် သႅၼ်ၸူဝ်ႈမုင်ႈ သေလႄႈ ၽီယႃႇလၢၼ်ႇလႆႈ ၵူၼ်းယႃႇလၢၼ်ႇလႆႈ သတ်းယႃႇလၢၼ်ႇလႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၵၢတ်ႈ တၢင်းမျၢတ်ႈႁႂ်ႈမႃး သီးပွႃးၶျၢမ်းသႃႇ ၼႆၵႂႃႇ ဝၼ်းတႃႇမိူဝ်းၼႃႈ ႁၼ်ပေႃႈမႄႈ တၵႃႇၸဝ်ႈတႃႇၼ ၸဝ်ႈဝေႇယႃႇဝိၸ ႁဝ်းၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ႁႂ်ႈလႆႈဢွၼ်ၵၼ် ၵိၼ်လိူင်လိူင် ၼုင်ႈလိူင်လိူင် လူလိူင်လိူင် ႁႂ်ႈလႆႈထပ်ႈထႅင်ႈ တႃႇၼ သီႇလ သမထ ဝိပသ်သၼႃႇ ၽႃႇဝၼႃႇ လွင်ႈၵျၢင်ႉတၢင်းၵမ်ၼႃႈၵၢၼ် ၵမ်ႇမထၢၼ်းတြႃး ပဵၼ်ၵူၼ်းပဵၼ်ၽီမႃး ပေႃးၸၢတ်ႈလႂ်ပၢၼ်လႂ်ၼႆၵေႃႈ ႁႂ်ႈလႆႈပဵၼ်ၵူၼ်းလီ ႁႂ်ႈလႆႈပဵၼ်ၽီမျၢတ်ႈ ယႃႇၵၢတ်ႈယႃႇၵၢင်း ၼင်ႇၵႃႈဝႃႈမႃး တြႃးပွင်ပွင် ၵွင်းမူးၵၢၼ်လီ ၵုသူဝ်ႇ တင်းမူတ်းတင်းသဵင်ႈ ၸိူဝ်းၼႆႉ ႁႂ်ႈမၼ်းၸဵဝ်းလီ ၸဵဝ်းပဵၼ် ၸဵဝ်းၵတ်း ၸဵဝ်းယဵၼ် ႁိတသုၶ မျၢတ်ႈမျွၵ်ႈ ပွၵ်ႉသဵင် ပိတ်ႉၸုပၢၼ်ႇ ပၢၼ်ၵူၼ်းယၢမ်းလဵဝ် ၸိူဝ်းၼႆႉ ၸႃႉၵႂႃႇ ၸႃႉၵႂႃႇ ၸွမ်းလူၺ်ႈႁူဝ်ၸႂ် ၸေႇတၼႃႇ သတ်ႉထႃႇ တြႃး တၵႃႇ မျႃးယိင်းၸၢႆး ၶိင်းၼၢႆး ၸဝ်ႈၵူၼ်းလီ ႁဝ်းၶဝ် လႆႈမႃးတိုင်ႇၵဝ်ႇ ပဝ်ႇဝွၼ်းယွၼ်းဝႃႈ ၼိပ်ႉပႃႇၼ ပိတ်ႉၸယေႃး ႁေႃးတု သုၶဝ် ပဵၼ်ပိတ်ႉၸယ ပႃးမထွင်ႇ မျွၵ်ႈမႂ်ႇယႂ်ႇမႃး သၵႃႇသူဝၼ်း ၵွမ်ႈၵၢၼ်ၵိုင်ႇ တူဝ်လႄႈၵႂၢမ်းႁူဝ်သီၶူဝ် ၸူဝ်ႈဝၢင်းထိုင် ႁိုဝ်ၸိုင်တၵ်းတိင်ႇ ၸဵမ်ယိင်းလေႃးၸၢႆး ၸဵမ်ၼၢႆးလေႃးၼၢင်း အတွင်းယၢမ်းလဵဝ် ပႆႇယူႇမိုဝ်းလမ် ၶိုဝ်းတမ်းႁူဝ်တႃ ႁႂ်ႈထိုင်လေႃးၵုတ်ႉတရႃႇဝဵင်းၶမ်း ၼင်ႇၵႃႈၸဝ်ႈၸေႇတၼႃႇ ၸဝ်ႈတႃႇၼ ႁဝ်းၶဝ် ၸူဝ်ႈတမ်းသုမႃး ယွၼ်းပူၼ်ႉၶုၼ်ပဵၼ်ၶုၼ်တၢႆဢလုင်း ယွၼ်းထိုင်ၶၼ်သုင် လိူမ်သႅင်ဝဵင်း ဢၼ်ယၢၼ်လႅင်သေႃးၵေႃႈ ပေႃးဝၢင်း 10 ၶဵၼ် သၢမ်ပယေႃး ၸဵၼ်ႇၶိူဝ်းယၢဝ်း တမ်းၶဝ်ႈဢဝ် ပၢၼ်ၵၢင်ယၢၼ် မီးၶဵၼ်သင်လႄႈ 18 ႁူဝ် ပႆႇလႆႈတူဝ်တူဝ်ယိင်းၸၢႆး ၸဵဝ်းဝႆႉလႄႈ သၼ်ထေးၵိရေႇ မိူင်းၵူၼ်း မိူဝ်းလူၼ်ထိုင် ၽႅဝ်ႁွတ်ႈထႅဝ်ၵူဝ်းၶႃႈ ၼိပ်ႉပၢၼ်ႇ လိူမ်ႁွမ် ပၢႆၸွမ်ထီးဝဵင်း မိူင်းၵသႅင် ၽူႈမိၼ်မိူင်းၸွမ် မီးသိၼ်ၶဝ်သုင် ထိမ်ႇဢုင် ပၢႆၸွမ်ႁွမ် ငႃးၶၢၼ်း မိူၼ်ယႁၢၼ်းၵိင်းလီ မီးပၼ်ၼိူဝ်ၽီၼိူဝ်သၢင် ႁေႃၼင်ၼၢၼ်းဝူင်း ပၢႆၸွမ်ၸိၵ်းၶူင်း ၵျႃႉငၢၼ်း ယႁၢၼ်းမိူင်းသုင်သူင် ၵႂၢင်ႈလႃႈၵွင်ဝဵင်းၼႆႉ ပုတ်ႉထၶေႇမတေႃး ၸုမ်းၸိူဝ်းယိင်းၸၢႆး ၸဵမ်ၼၢႆးလေႃးၼၢင်း အတွင်းလႆႈမႃးတွင်းမႃးထၢမ် တလွင်ႈတၢင်းလီ ၶၢဝ်းဝၼ်းပီ မိူဝ်ႈလႆႈသၢမ်မူၼ်းယူႇပျေႃႇ မိူင်းၼၢင်းငႄႈၵၢင်ၶီႈမုင်ႈ မိူင်းပႃႇပီႇသွၼ်ႉသွင်လုင်း ဢွၼ်ၽွမ်ႉၵၼ်လႄႈ မိူဝ်းမူၼ်ႈသိူဝ်း တီႈမိူင်းသူၺ်ႇပေႇပျေႃႇ ၵိင်ႇဢိၵ်ႇလႅင် တႃႇသွင်ၵၢင် တီႈၵႄႈဢၢင်ႇမုင်ႈ ပုၼ်ႈလႃႈတၼ်းၼႆႉ ႁေႃးမႃးတြႃးၵႂၢမ်းလီ သီပဵၼ်တဵၼ်းၽႆး ဝႆႉၶႃႈၼႆႉ ပၼ်ၶုၼ်ၼၢင်း တၢင်းလူင်ၵုင်ႇလႅင်း လီပဵင်းတွင်းႁိုင် ထိုင်ပၢႆဝၢႆးမႃး တြႃးထမ်းႁူင်ႁေႃပွင်လူမ်းလိုၼ်း လီႁၼ်ၸွမ်းပိုၼ်း ၸဝ်ႈႁေႃးတီႈမိူင်းၽီ ၶေႃႈၵႂၢမ်းလီ မီးၵုသလထမ်ႇမ ဢၵုသလထမ်ႇမ ဢပျႃႇၵတထမ်ႇမ တၢင်းႁဵတ်းတၢင်းပဵၼ်သၢမ်ပႃး တြႃးၵေႃႈႁေႃးဝႆႉသၢမ်တီႈ မီးၽွမ်ႉၸွမ်းၵၼ် ၸဝ်ႈဢေႃးပၼ်ၽီတေဝႃႇ ႁူမ်ႈပျႃႇမႃး ၼင်ႇတၵႃႇႁဝ်းၶဝ် လႆႈႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ၼႆႉလႆႈသိုဝ်ႈၵုသလထမ်ႇမ တၵ်းလႆႈပဵၼ်ၵႂႃႇၼႂ်း သုၵတိၺႃႇတိ မိတ်ႉထႃႇၼမ်ႉယႂ်ႇ ၼင်ႇၵႃႈမွင်းၽႂ်ႁူပ်ႉတေႃႇ မႅၼ်ႈၽေႃးၵသမ်ႇပတႃႇလႄႈ ပိၺ်ႇၺႃႇ တၵ်းၶိုၼ်ႈၵိုၼ်းၵျႃႉႁူင်ႁၢင်ႈ တၵ်းလႆႈပဵၼ်ၸဝ်ႈပဵၼ်ၼၢင်း ၸိုင်ႁႂ်ႈပေႃးလႆႈမီးၶဝ်ငိုၼ်းမႃးလႃး လူတ်ႉၵႃးၶပ်းၵွင်ႈၶၢင်ႈဝႆႉတႃႉ ၽဝၵုသႃႇၸႃႇၼၼ်ႉ ႁႂ်ႈလႆႈမျၢတ်ႈလႆႈမႃးၵၢင်သဵၼ်ႈ သိုဝ်ႈသိုဝ်ႈလီမီးၵုင်ႇပုင်ႇၸိုၼ်ႈၶိုၼ်ႈယႂ်ႇ မႂ်ႇၵႂႃႇပႃႇရမီႇသူး ႁူႉၼႂ်းပိၺ်ႇၺႃႇပႃႇရမႃႇ ၸႅတ်ႈၸႅတ်ႈ ႁႂ်ႈလႆႈမႃးၵၢင်ပႅတ်ႇတၢၼ်ႇ ၵူၼ်းၵၢၼ် တိတ်ႉထိဝိၸိၵိတ်ႉသႃႇ တၼ်ႇႁႃႇမႃႇၼ ၸႃႇလႄႈ ၼူၵ်ႉတူၵ်းသူႇယူႇ မႆႈႁႆႈႁွင်ႉၵွင်းၼွင်ၸၼ် ၸွင်ႇတႅပ်းပႅတ်ႈ ဢုပႃႇတၼီႇၼႃႇ မွတ်ႇဝွတ်ႈ ၶိုၼ်းႁွတ်ႈၼႂ်းတိသႃႇ တဵင်ႇဢပျႃႇထဵင်ဝဵင်း လုၵ်ႈႁေႇသုင် ထုင်ႉဢရိယႃႇၶဝ် ၸဝ်ႈမိူဝ်းၶဝ်ႈၼမ်ၶိုၼ်း ၼမ်ၵမ်ၽိုၼ်ၽိုၼ် ဢွၼ်ၽွမ်ႉၵၼ် ႁွတ်ႈဝဵင်းလွတ်ႈတၢႆၶိုၼ်း ပုၼ်ႈလႃႈ ပေႃႈမႄႈဢွၵ်ႇတၵႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸႃႇ တႃႇၼ ပရိသၢတ်ႈဢပွင်း သူတေႃႇၵွင်း ၸဝ်ႈၵူၼ်းလီၶဝ်ၼေႃႈ။ ၽၼ်ႇတေႇ ၽၼ်ႇတေႇ ၸဝ်ႈႁဝ်းတီႈၶႃႈ ဢိမိၼႃႇ ပုၺ်ႇၺၵမ်ႇမေႇၼ ၼင်ႇၵႃႇမႁႃႇၽလၼိသမ်ႇသ ယႂ်ႇၵႂၢင်ႈ တၢင်းလူႇႁဝ်းပွင်ၼႆႉ ယၢမ်းလဵဝ် တၵ်းယွၼ်းၽွၼ်းတူဝ်ၶူဝ်း တၢင်းမိူဝ်းၽၢတ်ႇၽွင်ၼွင် ဢဝ်ၸဵမ်ငိုၼ်းၶမ်းႁၢမ်းၽီး ပရိမႅင်ႇ ဢဝ်သႅင်ၶူဝ်းၶိူင်ႈၽၼ်ႇတႃႇ ႁၼ်ပဵၼ်သုင်ဝႆႉ ၵူႈယဵင်ႈသုမ်ႇၶိူင်ႈ ပိၺ်ႇၺႃႇလႆႈလွင်ႈလၢႆတၢင်းတႃႇ ဢဝ်ၸဵမ်ၸႃႇၼိတေႃးၸၼ ၼင်ႇၵႃႈတၢင်းလူဝ်ႇပဵင်းသႃႇ ႁႂ်ႈလႆႈပွင်ထႅမ်တၢင်းလီၵွင်းမူး ယွၼ်းသူးၵုင်ႇၽုင်းသႃႇယႃႇၵုၺ်ႇၺႃႇ သဝ်းလူၺ်ႈတၢမ်ႇ သင်ဝႃႈတွင်းၵေႃႈတွင်း တႃႇလိၼ်ၵုၼ်ႁဝ်း ႁႂ်ႈၵိုၵ်းပွင် ၸွႆႈၼင်ႇၽီဝသုၼ်ႇတရီႇ ႁဝ်းၶႃႈတင်းမိူင်းၶမ်း ၼမ်ယႃႇထူၵ်ႉ ၸႃႇထိုဝ်ပိုၼ်ႉထီႇ သေၵူႈလၢႆတၢင်း ၵေႃႇသႃႇၶရၵ်ႉမႅင်ႇ ႁႂ်ႈမႃႇတႃႇပိတႃႇၸႃႉ ၵုင်ႇၵႂၢင်ႈၼမ်ယႂ်ႇတင်းသွင် ၼႃႈမုၼ်ၵွင်မူႇဝၢင်း ထိုင်သင်သွင် ၵေးၸူးယႃႇ မီးမွင်ယူႇၵူၼ်းလူၺ်ႈတႃႉ။ ဢဝ်ၸဵမ်ဢၸႃႇရိယေႃး ၵိုင်ႇလေႃး ၸဝ်ႈၵူႈသွၼ်တူၼ်မျၢတ်ႈသယႃႇ ဢဝ်ၸဵမ်တီႈပီႈၼွင်ႉ ငိုၼ်းၸပ်းၺႃႇတိၵႃႇ တိုၼ်းၸိူဝ်းသၢႆၶိူဝ်းႁဝ်းယဝ်ႉ။ ဢိင်လူၺ်ႈၽူႈမီးပႃႇရၸဝ်ႈ ပိူင်ၸိုင်ႈႁေႃသွင်ၼၢင်းၶုၼ် တပႃႇတိဝတႃႇယေႃး လေႃးပႃႇ ၽီလၢႆလုမ်းပွင် ၽႅၼ်ႇထိင်းသွင်ၶႂၢင်ၶူင် ပုၼ်ႈၼႂ်းဢိူင်ႇမိူင်းတီႈႁဝ်းသၢင်ႈ မႃးႁပ်ႉၽွၼ်းယႂ်ႇၼမ်ၵႂၢင်ႈႁဝ်းတႃႉ။ သင်ဝႃႈတွင်းၵေႃႈတွင်း တႃႇလိၼ်ၵုၼ်ႁဝ်း ႁႂ်ႈၵိုၵ်းပွင် လူၺ်ႈၵူၼ်းၽီႁူမ်ႈယူႇ ၶႃႈတင်းမိုဝ်းၶမ်းၼမ်ယၢတ်ႇ ၽူင်းၸၢတ်ႈႁႂ်ႈပိုၼ်ႉသူႇ ပၼ်ႁွတ်ႈၸေးၸေးၶႃႈဢေႃႈ။ ဢဝ်တၢင်းယႃႈဝၢဝ်း ၸဵမ်လိၼ်သိူဝ် ပိုၼ်းပႃႇတႃႇႁဝ်း မႅင်ႇဝၢင်းပူင် ပေႃးဝႄႈၵႃႈၸႃႉ တင်းၼိုင်ႈမိုဝ်းပွမ် ၸွမ်သၢင်ႇသၢဝ်းၶူင်း ပႃးလူင်းပုင်ႇ တင်းလူင်းသွတ်ႇသဵင်ႈ ဢတေႃးယႃႈဝၢဝ်း ၸဵမ်မိူင်းၽီမိူင်းၵူၼ်း သူၼ်းလူင်းၶဝ်ႈၼႂ်းလိၼ်ၸၼ်ႉတမ်ႇ ဢဝီႇၸီႇတေႃး တေႃႇသိုၵ်းတိုၵ်းႁွတ်ႈ ဢဝီႇၸီႇၼိရိယ လိူမ်ႈတႂ်ႈပဵဝ်ၵမ်ငရၢႆး တမၼ်ႇတႃႇ ၸၵ်ႉၵဝရႄႇတူဝ် ၸဵမ်ၸၵ်ႉၵဝရႃႇ ၽႃႇတၢင်ႇလူင်လၢႆၽၢႆႇၵႆၵၼ် ယဵတ်ႈတတႃႇၵ ပဵၼ်တူဝ်သဝ်း ၼႂ်းလိၼ်ၼႂ်းၽွင်ႁဝ်း လွင်ႈမႅင်ႇမိူဝ်းပၼ်သူင်ႇႁွတ်ႈ ယႃႇလွတ်ႈလူၺ်ႈတႃႉ။ ပထဝီႇၸရႃႇၵ ပဵၼ်တူဝ်သဝ်း ၼႂ်းလိၼ်သမ်ႇပူႇ ငူးမႅင်မူတ်းတင်းလူင်မူင်ႈ ပူၵ်ႇဢုတၵေႇၸရႃႇၵ ပဵၼ်တူဝ်ယူႇတီႈၼႂ်းၼမ်ႉ သဵင်ႈသဵင်ႈ ထၢင်ႇလူၵ်ႈၵၢင်ၽွင် ဢႃႇၵႃႇတေႇၸရႃႇၵ ပဵၼ်တူဝ်ၵႂႃႇ ဢႃႇၵႃႇသၵွင်ႈၵၢင်ႇၵၢင်ႇ ႁဝ်းႁဝ်းမႃးဢူတ်းၽိမ်ႇ ၵိၼ်သင်ႇဝႆႉယၢမ်းႁၢတ်ႇၽွင် ၶဝ်ႈမႅင်ႇႁွတ်ႈ ယႃႇလွတ်ႈလူၺ်ႈတႃႉ။ ဢပျႃႇပိၸႃႇ ယႃႇႁႂ်ႈလႆႈမီးတၢင်းၶဵၼ်ပဵၼ်ၽေး ဢလႄးၶွပ်ႈတူဝ်ၸႂ်မႆႈ ဢဝ်ႁႃလႄႈၸိုၼ်ႈၶိုၼ်ႈယႂ်ႇ သမ်ႇမႃႇႁၼ်ႉၵူႈၸၢတ်ႈတူဝ်ၵဝ်ႇ ၽႂ်မၼ်းၼႆႉ တုၵ်ႉၶၸႃႉ ယႃႇႁႂ်ႈလႆႈၶၢမ်ႇတၢမ်ႇဝူၼ်ႉ ဝူၼ်ႉမိပ်ႇတိူဝ်းတွပ်ႇ ၶွပ်ႈတဵင်တၢင်ႇႁင်းၵၼ် ႁႂ်ႈလႆႈပူတ်းဝၢင်းၵၢင်ႉယၢၼ်ၶၼ်ၸႂ် မိင်းမေႃးမၼ်းၼေႃႈ ပျေႃႇမီးၼၼ်ႉသွင်မူၼ်ႈယဝ်ႉ။ ဢၼုပတဝႃႇ သိမ်းဝႆႉ ၸႂ်ယဵၼ် ၶဵၼ်ၶီႇၸီႇပၢၵ်ႇ တဵင်ႇၼၵ်း တိုၵ်းတႅင်တၢမ်ႇသွၵ်ႈသေ ႁဝ်းမႃးႁႂ်ႈဢွၵ်ႇထွၵ်ႇ ၶိုၼ်ႈတူၵ်းၸိုဝ်ႈ တပေႇတတႃႇ ဢဝေႇရႃႇ သဵင်ႈသဵင်ႈ တူဝ်မႄႈလၢႆၶူင်း လီတေႃႇသူၸဝ်ႈ သႃႇထု သႃႇထု ဢၼုမေႃးတၼႃႇ ယႃႇလွတ်ႈၸူမ်း ၽႂ်ၼၢမ်ႇပုၼ်ႈတႃႇ ႁႂ်ႈလႆႈလီလီတၢမ်လီယဝ်ႉ ၶဝ်ႈႁိုင်မိူဝ်းထိုင်မိူင်းသွမ်ၼိပ်ႉပၢၼ်ႇ သုတ်းၶၼ်ဢွၵ်ႇၵႄႈလုၼ်ႈသီႇမႄႈ ဢမ်ႇလႆႈၶဝ်ႈၵႄႈၶိုၼ်းတႅဝ်း ၸႃႉတိုၼ်းယႃႇပေၵၢၼ် မိူဝ်ႈၼင်ႇၵႂၢမ်းသူးတွင်း လၢတ်ႈၵၼ်ၼႆၵမ်းၼိုင်ႈၵွၼ်ႇတႃႉ လီၼွႆႉလီၼေႃႈ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သိုဝ်ႈၽႂ်ႁဵင်းမၼ်း သဵင်ႈၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သိုဝ်ႈၽႂ်ႁဵင်းမၼ်း သဵင်ႈၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သိုဝ်ႈၽႂ်ႁဵင်းမၼ်း သဵင်ႈၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တုၵ်ႉၶပတ္တသ နိတုၵ်ႉၶ ဘယပတ္တသ နိဗ္ဗယ ရောဂပတ္တသ နိရောဂါ ဟောန္တု သဗ္ဗေ ပိ ပႃႇၼိၼော။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒႃတု ၸေ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒ္ဓါတု ၸေ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒ္ဓါတု ၸေ ဘဝန္တု တေ။ သဗ္ဗီတိယော ဝိဝဇ္ဇန္တု ရောဂော ရောဂော ဝိနဿန္တု မာ တေ ဘဝန္တု န္တရာယာ သုခိ ဒီဃာယုကော ဘဝ။ အဘိဝါဒနသီလိဿ နိစ္ဇံ ဝုဍ္ဎာပဇာယိနော ဇတ္တာရော ဓမ္မာ ဝဍ္ဎန္တိ အာယု ဝဏ္ဏော သုခံ ဗလံ။